မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႆႇၶႃႈ။ တၢင်းၾၢႆႇပလိၵ်ႈထႆး တီႈလႆႈၵႃးဢၼ်မီးဝႆႉၵွင်ႈၵၢင်ႇတၢင်းၼႂ်းမၼ်း ၵၢင်ဝဵင်းၵဵင်းမႆႇၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၶႃႈ တၢင်းၾၢႆႇၸဝ်ႈၼႃႈတီႈႁူင်းပလိၵ်ႈၸၢင်ႉၽိူၵ်ႇ ၸႄႈတွၼ်ႈၵဵင်းမႆႇၼေႃႈ လႆႈဢဝ်တၢင်းဢဵၼ်ႁႅင်းၸဝ်ႈၼႃႈတီႈသေၵေႃႈၼႆ ၶဝ်ႈၸွမ်းၺွပ်းၵူၼ်းႁၢႆႉဢၼ်ႁေႃႈၵႃးသီၶၢဝ် တီႈႁိမ်းႁွမ်းၵၢင် သီႇယႅၵ်ႈတၢင်းၽႄၾႆးလႅင် ယႅၵ်ႈလိၼ်းၶမ်း သဵၼ်ႈတၢင်းႁူၺ်ႈၵႅဝ်ႈ။ ဝၢႆးလင်သေ တၢင်းၾၢႆႇၸဝ်ႈၼႃႈတီႈၶဝ် လႆႈႁပ်ႉသၢႆၶၢဝ်ႇဝႃႈ ထူပ်းႁၼ်မီးၵႃးဢၼ်လီထၢင်ႇထိူမ် ၵႃးလမ်းၼႆႉၼႆႉၼႆ မီးဝႆႉၶိူင်ႈၵွင်ႈၵၢင်ႇ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၵႃးလမ်းၼႆႉၼႆႉၼႆ ၶတ်းၸႂ်တီႈတေပၢႆႈၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ လွမ်ႉႁွပ်ႈသေၼႆ လိုၼ်းသုတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈ ၵူၼ်းႁေႃႈၵႃးလမ်းၼႆႉၶႃႈ။ ဢၼ်တီႉၺွပ်းလႆႈတီႈႁိမ်းႁွမ်းသီႇယႅၵ်ႈတၢင်းၽႄ ၵၢင်ဝဵင်းၵဵင်းမႆႇၼၼ်ႉယဝ်ႉၶႃႈ ယႅၵ်ႈလိၼ်းၶမ်း ဢၼ်ဝႃႈၼၼ်ႉၶႃႈၼႃႇ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆၵေႃႈ မီးၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢႅဝ်ႇလႄႇ တင်းၼမ်တင်းလၢႆ ပိူၼ်ႈၵေႃႈႁၼ် ပိူၼ်ႈၵေႃႈဢွၼ်ၵၼ်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ် ၵူတ်ႇထတ်းတီႈၼႂ်းၵႃးၼႆၵေႃႈ ႁူပ်ႉထူပ်းႁၼ်ၵွင်ႈ ပေႃးယဝ်ႉၵေႃႈ မႅၵ်ႉၵႃႇသိၼ်းၼႆ ၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈ တေမီးပႃး ၶဝ်ႁွင်ႉဝႃႈ ဢၼ်တီႈပိူၼ်ႈသႂ်ႇမိုဝ်းၼၼ်ႉၶႃႈၼႃႇ။ ဢေႃႈ ဢၼ်တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ ယိုတ်းဢဝ်ၶူဝ်းၶွင်ၸိူဝ်းၼႆႉဝႆႉတင်းမူတ်းၶႃႈ။ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈၸၢင်ႉၽိူၵ်ႇၶႃႈဢေႃႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇ ပေႃးယဝ်ႉၵေႃႈ တေထတ်းတူၺ်းဝႃႈ ၶိူင်ႈၵွင်ႈၵၢင်ႇ ၸိူဝ်းၼႆႉၼႆႉ တေသိုဝ်ႉတီႈလႂ်မႃး တေဢဝ်ၵႂႃႇတီႈလႂ် ဝႃႈသင်ဝႃႈၸိူင်ႉၼႆ တေၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၸိုင် ႁဝ်းၶႃႈတေႁၼ်လႆႈၶႃႈၼေႃႈ။ မိူဝ်ႈၽွင်း မိူဝ်ႈႁူဝ်လိူၼ်တီႈပူၼ်ႉမႃးၼႆႉၶႃႈၼေႃႈ ၽူႈၼမ်းမိူင်းႁူမ်ႈတုမ်ၵေႃႈ လႆႈမႃးတီႈၼႂ်းမိူင်းထႆးႁေ ပေႃးယဝ်ႉၵေႃႈ တၢင်းၾၢႆႇၽူႈၼမ်းၼေႃႈ ပိူၼ်ႈၵေႃႈလႆႈမီးလွင်ႈဢုပ်ႇဢူဝ်းၵၼ်သေၼႆ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ လႆႈမီးလွင်ႈယွၼ်းတၢင်းၾၢႆႇမိူင်းထႆးၶႃႈၼေႃႈ ဝႃႈႁႂ်ႈလႆႈၶဵင်ႈၶႅင် လွင်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈၸိူင်ႉၼႆၼႆႉ ယႃႇပေႁႂ်ႈမၼ်းၶဝ်ႈသူႇၸူးလႆႈတီႈ ၼႂ်းပိုၼ်ႉတီႈၶွင်ၸုမ်းယိပ်းၵွင်ႈၵၢင်ႇ တၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼၼ်ၼေႃႈ။ ၵမ်းၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင် တီႈၼႂ်းမိူင်းထႆးၼႆႉၵေႃႈ လႆႈဢွၵ်ႇၶေႃႈသင်ႇၸူးထိုင် ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈ လၢႆလၢႆတီႈ ၸိူင်ႉၼႆ ႁႂ်ႈလႆႈၶဵင်ႈၶႅင် ၵဵဝ်ႇၵပ်းလွင်ႈတွၼ်ႈၼႆႉ ႁဵတ်းၸိူင်ႉၼႆၶႃႈၼႆ ပီႈၼွင်ႉၶႃႈ။ ဢေႃႈ ၵူၺ်းၵႃႈဝႃႈ ဢၼ်တီႉၺွပ်းၵုမ်းတူဝ်လႆႈ ၼႂ်းပွၵ်ႈၵမ်းၼႆႉတႄႉၵေႃႈ မၼ်းတေပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်တႄႉတႄႉၼႆၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေထတ်းထႅင်ႈၵမ်းၼိုင်ႈ ဝႃႈၸိူင်ႉၼႆယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းလွင်ႈတူင်ႉၼိုင်သိုၵ်းဝႃႉၶႃႈ။ တပ်ႉသိုၵ်းဝႃႉ UWSA ပိုၼ်ၽၢဝ်ႇဝႃႈ လႆႈဢဝ်ယႃႈမဝ်းၵမ် ၼမ်ႉၼၵ်း 17 ၵီႇလူဝ်ႇပၢႆ ဢၼ်တီႉၺွပ်းလႆႈ ၼႂ်းၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မွပ်ႈဢၢပ်ႈပၼ်ၶႄႇၵႂႃႇ ဝႃႈၸိူင်ႉၼႆ။ ယႃႈမဝ်းၵမ် ဢၼ်တီႉၺွပ်းလႆႈၼၼ်ႉတႄႉၵေႃႈ လႆႈမွပ်ႈပၼ်ၶႄႇၵႂႃႇ တီႈၵဵတ်ႉလၢၼ်ႇလႅၼ်လိၼ် ၸၢပ်ႈမိူင်းဢႃၼေႃႈ ၼႂ်းဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၼႆဢေႃႈ။ ယႃႈမဝ်းၵမ် ဢၼ်တီႉၺွပ်းလႆႈသေၵေႃႈ မွပ်ႈပၼ်ၶႄႇၵႂႃႇၼၼ်ႉတႄႉၵေႃႈ တေပဵၼ်သႅၼ်းယႃႈဢၢႆႉသ် ၼမ်ႉၼၵ်း 6.9 ၵီႇလူဝ်ႇၵရမ်ႇ၊ ယႃႈၼႆႉၼေႃႈ ႁေႇရူဝ်ႇဢိၼ်ႇ ဢၼ်ဝႃႈၼႆႉၶႃႈၼႃႇ 7.8 ၵီႇလူဝ်ႇၵရမ်ႇ ယဝ်ႉၵေႃႈ တေမီးထႅင်ႈ ဢႅတ်ႉၾႅတ်ႉတမိၼ်း ၼႆၶႃႈၼေႃႈ 2.5 ၵီႇလူဝ်ႇၵရမ်ႇ ႁူမ်ႈတင်းသဵင်ႈၼႆႉၵေႃႈ 17.2 ၵီႇလူဝ်ႇၵရမ်ႇ ဝႃႈၸိူင်ႉၼႆ။ လိူဝ်သေၼၼ်ႉ ၶူဝ်းၶွင်ဢၼ်ၸႂ်ႉတိုဝ်းၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ၸိူင်ႉၼႆထႅင်ႈၶႃႈၼေႃႈ တေမီးၶဝ်ႁွင်ႉဝႃႈ ၵွၵ်း 20 ဢၼ်၊ ၸၢၵ်ႈၸုပ်ႇလူမ်း ႁႃႈလုၵ်ႈ၊ ၸၢၵ်ႈဢုပ်ႉဢၼ်လိူတ်ႇမႆႈ ၼိုင်ႈလုၵ်ႈ လႄႈ ထူင်တႃႇပူၵ်ႉႁေႃႇထႅင်ႈ ႁူၵ်းထူင် ၸဵမ်ၸိူဝ်းၼႆႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးထႅင်ႈဝႃႈ ယႃႈမဝ်းၵမ် ဢၼ်မွပ်ႈပၼ်ၶႄႇၵႂႃႇ ယၢမ်းၽွင်းတေႃႈလဵဝ်ၼႆႉ ပဵၼ်ၸုမ်းပလိၵ်ႈၶႄႇ လႄႈ ၾၢႆႇလုမ်းတြႃးဝႃႉ ႁူမ်ႈၵၼ်သေၵေႃႈ တိုၵ်ႉႁႃတီႉၺွပ်းလႆႈ ၼႂ်းၶၢဝ်းတၢင်းဢၼ်ပႆႇႁိုင်သင်ၼႆႉၵူၺ်း။ ၾၢႆႇတပ်ႉသိုၵ်းဝႃႉ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ဢိင်ၼိူဝ်ၶေႃႈမုၼ်းဢၼ်ၾၢႆႇမိူင်းၶႄႇ ပၼ်မႃးမၢၼ်ႇမႅၼ်ႈလႄႈ ႁွင်ႈ ႁွင်ႈၵၢၼ်ၾၢႆႇတတ်းသိၼ်ဝႃႉ ၸင်ႇလႆႈၶဝ်ႈၵူတ်ႇထတ်းဝႆးၾႆးသေၵေႃႈ တီႉၺွပ်းၶိုတ်းၶၢဝ်းယၢမ်းၵႂႃႇ ဝႃႈႁဵတ်းၸိူင်ႉၼႆ။ ႁွင်ႈၵၢၼ်ၾၢႆႇတတ်းသိၼ်ဝႃႉ သိုပ်ႇပိုၼ်ၽၢဝ်ႇဝႃႈ တေတိူဝ်းသိုပ်ႇၽိူမ်ႉထႅမ်ပၼ်ၶေႃႈမုၼ်းလႄႈ ႁူမ်ႈမိုဝ်းၵၼ်တင်းၾၢႆႇမိူင်းၶႄႇသေၵေႃႈ တေၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈလႅၼ်လိၼ်ၵႂႃႇ တႃႇႁႄႉၵင်ႈယႃႈမဝ်းၵမ် ယႃႇႁႂ်ႈၸွတ်ႇၽႄႈထိုင်ၼႂ်းပိုၼ်ႉတီႈ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ သွတ်ႉ ၶေႃႈမုၼ်းတီႈ မႄႈၶွင်ၼိဝ်း ၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင် တပ်ႉသိုၵ်းတႆးၶႃႈၼေႃႈ။ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၸွႆႈတွၼ်းမၢႆ 6 လူႇတၢၼ်းငိုၼ်းလႄႈ ၶူဝ်းၶွင်ၵိၼ်ယႅမ်ႉ တီႈဝတ်ႉၵျွင်းသၢႆးၶၢဝ် မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းတၢမ်းၶမ်ႈ တေလႆႈဝႃႈ ၶၢဝ်းယၢမ်းဝၢႆးဝၼ်းၶႃႈၼေႃႈ 3 မူင်းၼၼ်ႉၼႆ တၢင်တူဝ်ၽူႈၸတ်းၵၢၼ်ၸွႆႈတွၼ်းမၢႆ 6 ဢွၼ်ႁူဝ်ၶွမ်ႇမတီႇႁွင်ႈၵၢၼ်ၸွႆႈတွၼ်းၸႄႈဝဵင်းသေ လူင်းလႄႇယဵမ်ႈတူၺ်းၵျွင်းသေႃးမႂ်ႇ ဢၼ်ႁွင်ႈၵၢၼ်ၸွႆႈတွၼ်းမၢႆ 6 ႁဵတ်းပဵၼ်ငဝ်ႈၸဝ်ႈတႃႇၼ လူႇတၢၼ်းၵေႃႇသၢင်ႈဝႆႉ တီႈဝတ်ႉၵျွင်း ဝၢၼ်ႈသၢႆးၶၢဝ် ဢိူင်ႇဝၢၼ်ႈပုင်ႇ ၸႄႈဝဵင်းမၢႆ 6 မိူင်းယႂ်ႇၼၼ်ႉလႄႈ လႆႈလူႇတၢၼ်းထႅင်ႈ ၶဝ်ႈသၢၼ်သွင်ပွတ်း ၼမ်ႉမၼ်းၵိၼ်သွင်ၽႃႇ ၶႆႇၵႆႇၼိုင်ႈၽႃႇ ၵျႃႇသၢၼ်ႇ ဝုၼ်ႉသဵၼ်ႈၼိုင်ႈထူင် ၽိူၼ်ၶူဝ်းလူႇၼိုင်ႈၽိူၼ် ငိုၼ်း 10 သႅၼ် ၸဵမ်ၸိူဝ်းၼႆႉၼႆၶႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈဢၼ်ၼိုင်ႈၼၼ်ႉ မိူၼ်ၼင်ႇၵၢၼ်ၸွႆႈထႅမ်ပေႃႈမႄႈၵူၼ်းမိူင်း ၵၢၼ်ႁူမ်ႇလူမ်ႈ ၵၢၼ်ပၢႆးယူႇလီ ၵၢၼ်လဵၼ်ႈႁႅင်း ၵၢၼ်ၽွမ်ႉႁူမ်ႈ ၵၢၼ်တွၼ်ႈလဵၼ်ႈၶိုၼ်ႈယႂ်ႇ ၵၢၼ်ပၢႆးသႃႇသၼႃႇ ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ ၸွမ်းလူၺ်ႈငဝ်းလၢႆး ၼႂ်းၼႃႈတီႈတီႈလႂ်တီႈၼၼ်ႈပၼ်သေၵေႃႈ တေၸွႆႈထႅမ်ၵႂႃႇ ၼင်ႇၵႃႈပွင်ပဵၼ်လႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတင်းသၢမ်တွၼ်ႈသၢမ်ႁူဝ် တွၼ်ႈတႃႇၼႂ်းၶလိပ်ႉၼႆႉဝႃႈၸိူင်ႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၼႆၼေႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။